ဢေႃႈၶႃႈ မႂ်ႇသုင်ၶႃႈ สวัสดีครับ ตอนนี้เรามาที่บ้านปั้นหุ่นนะครับ ที่ตำบลน้ำแพร่นะ หางดง มาดูรูปปั้นของเจ้าฟ้าส่วยหม่งนะ ၼႆႉၶႃႈ ဢၼ်ၼႆႉပဵၼ် ႁုၼ်ႇႁၢင်ႈၸဝ်ႈၾႃႉၵေးသီးၼႆၶႃႈၼေႃႈ၊ ၸဝ်ႈၾႃႉသူၺ်ႇမုင်ႇၶႃႈ၊ ပဵၼ်ၸဝ်ႈၾႃႉၵမ်းလိုၼ်းသုတ်းၶွင်မိူင်းၵေးသီးၼႆၶႃႈ။ อันนี้คือรูปปั้นเจ้าฟ้าส่วยหม่งแห่งเมืองเกซีนะครับ เจ้าฟ้าองค์สุดท้ายของเกซีนะครับ ก่อนที่จะถูกปฏิวัติของนายพลเนวินนะครับ 1962 นะฮะ นี่ก็จะเชิญหุ่นขี้ผึ้งนี้ไปที่หอคำนะครับ จองหอคำก็คือเป็นวังเก่าของเจ้าฟ้าส่วยหม่งนะครับ หรือว่าเจ้าฟ้าแห่งเกซีนั่นเองนะครับ อันนี้เป็นแบบนะ รูปภาพเป็นแบบ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉႁဝ်းမႃးတီႈလႂ်ၶႃႈၵေႃႈ မိူဝ်ႈၼႆႉ။ ဝၢၼ်ႈပၼ်ႇႁုၼ်ႇ သတူႇတီႇဢူဝ်ႇ ၶဵင်းမႆႇၼႆႉ။ ဝၢၼ်ႈပၼ်ႇႁုၼ်ႇ သတူႇတီႇဢူဝ်ႇ ၶဵင်းမႆႇၶႃႈၼေႃႈ။ ဢေႃႈၶႃႈ။ ယူႇတီႈလႂ်ၶႃႈ။ တင်ႈယူႇ တမ်ႇပူၼ်းၼမ်ႉၽႄႈ ဢမ်ႇၽိူဝ်းႁၢင်လူင်ၶႃႈၼေႃႈ။ ဢေႃႈ ဢမ်ႇၽိူဝ်းႁၢင်လူင်ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈဢၼ်ၼႆႉပဵၼ်ၽီမိုဝ်း ၸၢႆးသင်ၶႃႈ ၸိုဝ်ႈၸၢႆးယုၼ်ႇၼႆႉၶႃႈၼေႃႈ။ ၸၢႆးယုၼ်ႇၼႆႉၶႃႈ။ ၸၢႆးယုၼ်ႇၵေႃႈပဵၼ်ၵူၼ်းတၢင်းၵေးသီး ၵေးသီးမိူၼ်ၵၼ်ၶႃႈၼေႃႈ။ လႄႈၵေႃႈမႃးပၼ်ႇ ပိူၼ်ႈႁွင်ႉပဵၼ်ၸၢင်ႈၼၢႆး ပဵၼ်ၼၢႆးၸၢင်ႈၶႃႈၼေႃႈ။ ဢေႃႈ ပဵၼ်ၼၢႆးၸၢင်ႈပၼ်ႇႁုၼ်ႇ ပၼ်ႇႁုၼ်ႇၸိူင်ႉၼႆၵေႃႈ ဢၼ်ၼႆႉၵေႃႈပဵၼ်ၽီမိုဝ်းၶွင်ၸၢႆးယုၼ်ႇႁဝ်းၼႆၶႃႈၼေႃႈ။ ၵေႃႈမီးပိင်ႇၺႃႇတၢင်းႁူႉတၢင်းႁၼ် ၶိုၵ်ႉၶႅမ်ႉတႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ ႁုၼ်ႇၼႆႉမၼ်းတေပဵင်း ႁႂ်ႈဝႃႈပဵင်းတူဝ်ၵူၼ်းတႄႉတႄႉ။ ပဵင်းတူဝ်ၵူၼ်းတႄႉ။ ဢၼ်ၼႆႉ ဢေႃႈ တႅၵ်ႈဢဝ်ႁုၼ်ႇႁၢင်ႈၶႃႈၼႆႉၼေႃႈ။ ဢေႃႈ ၶႃႈသုင်ၵႃႈႁိုဝ်ၵေႃႈ ႁုၼ်ႇမၼ်းပဵင်းၵၼ်ၼႆႉ။ ဢေႃႈၶႃႈ ဢေႃႈၶႃႈ ဢေႃႈ ဢၼ်မႃးၸႂ်ႉပိင်ႇၺႃႇဢၼ်ၼႆႉ တၢင်းႁၼ်ၼႆႉ ႁဵၼ်းမႃးႁိုင်ယဝ်ႉၶႃႈ။ မႃးႁဵတ်းၸွမ်းၶဝ်ၵၼ်ၼႃႇ ပေႃးဝႃႈၵၼ်ၼႆႉၵေႃႈ ၶဝ်ႁဵၼ်းမႃး မိူၼ်ပီႈၶဝ်ႁဵၼ်းမႃး ၸူပ်း မထ. မိူၼ်ၵၼ်ၼႃႇ။ ဢေႃႈ ႁဵၼ်းမႃး ၵေႃႈမႃးႁဵတ်း။ ဢေႃႈ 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 ၸင်ႇမႃးပဵၼ်ႁူင်းႁဵၼ်းၶဝ်ၸွမ်း ၸႂ်ႈၼႆၼေႃႈ။ ဢေႃႈ ၵေႃႈၼႃႇ ၵေႃႈပဵၼ် ၼႆႉပဵၼ်ပိင်ႇၺႃႇတၢင်းႁူႉ ၶွင်ၵူၼ်းတႆးၵေးသီးႁဝ်းၵေႃႉၼိုင်ႈၶႃႈၼေႃႈ။ ႁဵတ်းလႄႈၵေႃႈႁဵတ်း ပဵၼ် ႁဵတ်းႁွင်ႈ ႁဵတ်း မိူၼ်ၼင်ႇဝႃႈ မီးၼမ်ႉၸႂ်ၼေႃႈ။ ဢေႃႈ ၸေႇတၼႃႇ ၼမ်ႉၸႂ် ႁဵတ်းလႄႈၵေႃႈ ႁဵတ်းပဵၼ်မႃး ပၼ်ႇပဵၼ်မႃး ၸိူင်ႉၼႆၼႆၵေႃႈမီး။ ႁဝ်းၵေႃႈ ၶႃႈၵေႃႈပဵၼ်ၵူၼ်းၵေးသီးၵေႃႉၼိုင်ႈၶႃႈၼေႃႈ။ ဢေႃႈ လႆႈယိၼ်းၸူမ်းၶႃႈၼေႃႈ ယိၼ်းၸူမ်းယိၼ်းလီၸွမ်းတႄႉတႄႉ ႁဵတ်းလႄႈၵေႃႈ ဢၼ်လႆႈၵိူတ်ႇၶိုၼ်ႈ ႁဵတ်းလႄႈပဵၼ်မႃးၼႂ်း ႁူပ်ႉပၼ်ႇၼႆႉၵေႃႈ ပီႈၼွင်ႉႁဝ်းၶႃႈၼေႃႈ တင်းၵေးသီး တင်းပီႈၼွင်ႉ တင်းၸဝ်ႈသြႃႇႁဝ်းၶႃႈ။ ဢေႃႈ ၸဝ်ႈသြႃႇႁဝ်းႁေ ၶႃႈၼေႃႈ တင်းၵေႃလိၵ်ႈလၢႆး ပီႈၼႆႉတႆးၼႆႉၼေႃႈ။ ဢေႃႈ လႄႈၵေႃႈ ၸုမ်းၵူၼ်းၼုမ်ႇတႆး ဢေႃႈ တီႈၵေးသီး ဢွၼ်ၵၼ်ၶတ်းၸႂ် ဢေႃႈ ႁႃငိုၼ်းၵွင်ၵၢင်ၼၼ်ႉၼႃႇၼေႃႈ။ ဢေႃႈ ဢၼ်ၼၼ်ႉၵေႃႈ ႁဵတ်းပဵၼ်မႃး လႄႈၵေႃႈ ၵပ်းသိုပ်ႇမႃး တင်းၶႃႈၵေႃႈ ပေႃးလႆႈ ၶႃႈၵေႃႈ ပဵၼ်ၵူၼ်းၵေးသီးၵေႃႉၼိုင်ႈၼႆႉၼေႃႈ။ ဢေႃႈ လႄႈၵေႃႈ လႆႈဢုပ်ႇၵၼ်ၼႆႉဝႃႈ ပေႃးၼၼ် ႁဝ်းၸွႆႈၵၼ်ႁႃငိုၼ်းၵွင်ၵၢင် ဢေႃႈ တေႁဵတ်းၼႆႉ။ ဢၼ်ၼၼ်ႉၵေႃႈ ယိၼ်းၸူမ်းတင်းဝၢၼ်ႈပၼ်ႇႁုၼ်ႇမိူၼ်ၵၼ်ၼႃႇ။ ဢေႃႈ ဝၢၼ်ႈပၼ်ႇႁုၼ်ႇၼႆႉ တၢင်းၼႆႉၶဝ်ဢွၵ်ႇၸွႆႈၵႃႈႁႅင်းၼႆၼၼ်ႉၼေႃႈ။ ဢေႃႈ ႁႂ်ႈတင်းႁဝ်းၸွႆႈၵၼ်ႁႃငိုၼ်းၵွင်ၵၢင် တႃႇတေမႃးသိုဝ်ႉၶူဝ်းၶွင် တႃႇတေႁဵတ်းႁႂ်ႈမၼ်းပဵၼ်ႁုၼ်ႇႁၢင်ႈၼႆ ဢေႃႈ ၸိူင်ႉၼႆ ဢေႃႈ ဢေႃႈ ပရမၢၼ်းၼၼ်ႉၼႃႇ။ ဢေႃႈၶႃႈ ၵေႃႈ ႁဝ်းၵေႃႈလႆႈတိတ်းတၢမ်းၸွမ်းယူႇၶႃႈၼေႃႈ။ ဢေႃႈ ၵေႃႈတင်ႈတႄႇ တေၸႃႉ တေၸႃႉ တီႈပရၵၢတ်ႇၵႂႃႇ ၸိူင်ႉၼၼ်ၶႃႈၼေႃႈ။ ဢေႃႈ လႄႈ ဝၼ်းမိူဝ်ႈၼႆႉၵေႃႈ လႆႈပဵၼ်မႃး ႁုၼ်ႇႁၢင်ႈၸဝ်ႈၾႃႉၵေးသီးႁဝ်းၼႆၶႃႈၼေႃႈ။ ပေႃးႁဝ်းလႆႈႁၼ်ႁုၼ်ႇႁၢင်ႈၸဝ်ႈၾႃႉၵေးသီးႁဝ်းၸိူင်ႉၼႆၵေႃႈ မၼ်းမိူၼ်ၼင်ႇဝႃႈ မိူင်းႁဝ်းၶႃႈၼေႃႈ မိူင်းႁဝ်းၼိုင်ႈမိူင်းၼိုင်ႈမိူင်းၼႆႉ မၼ်းတေမီးၸဝ်ႈမီးၶုၼ်ယူႇၼႆၶႃႈၼေႃႈ။ ဢေႃႈ ၸႂ်ႈ မၼ်းႁဝ်းဝႃႈ မိူၼ်ၼင်ႇႁဝ်းမီးသၢၵ်ႈသေႇၼႆၶႃႈၼေႃႈ။ ဢေႃႈ ဢၼ်ၼၼ်ႉၵေႃႈ တေလႆႈမိူဝ်းတင်ႈဝႆႉၶႃႈၼေႃႈ တင်ႈဝႆႉၵႃႈ ၵျွင်းႁေႃၶမ်းၵေးသီးၼႆၶႃႈၼေႃႈ။ ၵႃႈၵျွင်းႁေႃၶမ်းၵေးသီးၼႆႉ ပဵၼ်ၸိူင်ႉႁိုဝ်ၼႆ ပဵၼ်ႁေႃၵဝ်ႇၶႃႈၼေႃႈ ပဵၼ်ႁေႃၶမ်းၵဝ်ႇၵေးသီးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေလႆႈၸိူၼ်းမိူဝ်းထႅင်ႈ မွၵ်ႈသိၼ်ႈလိူၼ်ၼႆၶႃႈ။ မွၵ်ႈ ဝၼ်းထီႉ 31 ဝၼ်းထီႉ 31 ၼႆႉ။ ဢေႃႈ 31 ၼႆႉ တေပႃးဢွၵ်ႇမိူဝ်းၶႃႈၼေႃႈ။ ဢေႃႈ ၵွၼ်ႇတေပဵၼ်မႃးႁုၼ်ႇၼၼ်ႉၼႆႉၵေႃႈ ၸႂ်ႉၶၢဝ်းယၢမ်းမိူၼ်ၵၼ်ၼေႃႈ။ ႁဝ်းၵေႃႈႁႃၶေႃႈမုၼ်း ႁူပ်ႉၽၢင်ႉ ဢီႈသင်တၢင်ႇတၢင်ႇ တီႈၼႆႈၵွၼ်ႇ။ ဢေႃႈ ဢေႃႈ ၵႂႃႇတေပဵၼ်မႃး ၵေႃႈၸႂ်ႉၶၢဝ်းတၢင်းပဵၼ်ပီၶႃႈၼႃႇ။ ဢေႃႈ ဢၼ်ၼၼ်ႉ ၵႂႃႇတေလႆႈၶေႃႈမုၼ်း ပဵၼ်ၸိူင်ႉႁိုဝ်ၼႆ ၵေႃႈဢိၵ်ႇယၢင်ႇၼိုင်ႈ ၶဝ်ၵေႃႈဢမ်ႇႁူႉဝႃႈ တူဝ်တႄႉသုင်ၵႃႈႁိုဝ်ၼႆ ဢေႃႈ မၼ်းပဵၼ်ၸိူင်ႉၼၼ် ၵေႃႈမၼ်း ဢေႃႈ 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 ၵေႃႈၼႆၵေႃႈ ႁဝ်းဝႃႈ မွၵ်ႈ 98% ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းဝႃႈ လူဝ်ႇထႅင်ႈ ၵဵပ်းလၢႆးလဢဵတ်ႇ ဢိတ်းဢိတ်းဢွတ်းဢွတ်း ဢၼ်မိူၼ်ၸိူင်ႉၸွမ်းၼႃႈ ၸဝ်ႈၸိူင်ႉၼႆၶႃႈၼေႃႈ။ ၸဝ်ႈၾႃႉႁဝ်းၼႆႉၵေႃႈ တေမီး ပဵၼ်တူဝ်ၶီႈမႅင်းမူၼ်းၼႆ သင်ၼႆၼႆႉ ႁဝ်းလႆႈၵဵပ်းဢဝ်ႁွႆး ႁႂ်ႈမၼ်းမိူၼ်တီႈသုတ်း ၼၼ်ႉၶႃႈၼေႃႈ။ ၼၼ်ႉၼႃႇ ႁႂ်ႈမၼ်းမိူၼ်တီႈသုတ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ဝၼ်းထီႉ 30 ၼႆႉၵေႃႈ တေႁႂ်ႈယဝ်ႉတူဝ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ၵေႃႈပရမၢၼ်းၼၼ်ႉ။ ဢေႃႈ ႁဵတ်းယဝ်ႉၵေႃႈ တေပၢင်းမိူဝ်းဝႆႉၼႂ်းၵျွင်းႁေႃၶႃႈၼေႃႈ။ ၵျွင်းႁေႃၵေးသီးၼႃႇ။ ၵျွင်းႁေႃၵေးသီး။ ယဝ်ႉၵေႃႈ ပီၼႆႉၵေႃႈ တေမီးဝၼ်းၸိူဝ်ႉၸၢတ်ႈပၼ်ပႃးၼႆႉၶႃႈ။ ဢေႃႈ ပီၼႆႉ တီႈၵေးသီး ၵေႃႈ ဝၼ်းထီႉ 7 ဝၼ်းထီႉ ၶႃႈၼေႃႈ 7 ပဵၼ်ဝၼ်းၶိူဝ်းတႆး။ ဝၼ်းၶိူဝ်းတႆး။ ဢေႃႈ ဝၼ်းၶိူဝ်းတႆးၼႆႉၵေႃႈ ၵေးသီးၵေႃႈ တေႁဵတ်းဝၼ်းလဵဝ်ၵၼ်ၶႃႈၼေႃႈ။ ဝၼ်းလဵဝ်ၵၼ် လႄႈၵေႃႈ ပဵၼ်ဝၼ်းပၢင်း ႁပ်ႉတွၼ်ႈ ႁပ်ႉတွၼ်ႈ ဢေႃႈ ၸဝ်ႈၾႃႉသူၺ်ႇမူႇႁဝ်းၶႃႈ ၶႃႈၼေႃႈ။ ဢေႃႈ ၶိုၼ်ႈႁၢင်ႈႁေႃၶိုၼ်း။ ၸႂ်ႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ၶႃႈ။ ဢေႃႈၶႃႈ။ ၵေႃႈ မိူဝ်ႈၼႆႉၵေႃႈ လႆႈမႃးတီႈ ဝၢၼ်ႈယၢင်ႁဝ်းမႃး ဝၢၼ်ႈပၼ်ႁုၼ်ႇ သတူႇတီႇဢူဝ်ႇ ၶျဵင်းမႆႇ ဢေႃႈ ၼႆႉၼေႃႈ။ ဝၢၼ်ႈပၼ်ႁုၼ်ႇ သတူႇတီႇဢူဝ်ႇ ၶျဵင်းမႆႇၶႃႈၼေႃႈ။ ဢေႃႈၶႃႈ။ ဢေႃႈ ပေႃးမိူၼ်ၼင်ႇဝႃႈ မီးပိူၼ်ႈႁၼ် ဝီႇတီႇဢူဝ်ႇၸိူဝ်းၼႆႉႁေလႄႈ ၵမ်းၶႂ်ႈမႃးပၼ်ႇၸိူဝ်းၼႆႉၵေႃႈ လႆႈၶႃႈၼေႃႈ။ လႆႈၶႃႈ။ လႆႈၶႃႈၼေႃႈ။ ဢေႃႈ လႆႈၶႃႈ။ လႆႈၵူႈမဵဝ်းမဵဝ်းၶႃႈၼေႃႈ။ လႆႈၵူႈမဵဝ်းမဵဝ်း။ ဢၼ်ၵၼ်ၼႆႉၵေႃႈ ႁဝ်းၶႃႈ သူၼ်ၸႂ်ႁဵတ်း တေႁဵတ်းၼႃႇ လွင်ႈပိုၼ်းတႆးႁဝ်းၶႃႈၵေႃႈ ႁဵတ်းဝႆႉတင်းၼမ်ၶႃႈၼေႃႈ။ ဢေႃႈ ၵဵဝ်ႇၵပ်းသင်လွင်ႈႁႃႉၼႆႉ ၵဵဝ်ႇၵပ်းၵူၼ်းတီႈမီးၸိုဝ်ႈသဵင်ၸိူဝ်းၼႆႉၼေႃႈ ၶဝ်ၵေႃႈ ႁဵတ်းဝႆႉၵႂႃႇတင်းၼမ်။ မိူၼ်ၼင်ႇၸဝ်ႈၵွၼ်းၸိူင်ႉၼႆ ၸိူဝ်းၼႆႉ ၶဝ်ၵေႃႈႁဵတ်းဝႆႉတင်းၼမ်ၼႃႇ။ ဢေႃႈ ဢေႃႈ ၵႃႈၼႆႉၵေႃႈ ႁဵတ်းပၼ်ၵူႈမဵဝ်းၶႃႈ။ ပၼ်ၵူႈမဵဝ်းၶႃႈ။ ၵူႈမဵဝ်းၶႃႈ။ တီႈၸဝ်ႈတၼ်းၼႃႇၶဝ် ၶႂ်ႈလႆႈ ၶႂ်ႈ ဢေႃႈ ၶႃႈ လႆႈမီးၶေႃႈမုၼ်းၶႅပ်းႁၢင်ႈၸိူဝ်းၼႆႉမႃး ၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵေႃႈ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းတႄႉၶႃႈၼေႃႈ လႆႈမႃးၵႆႉ ဝၢၼ်ႈပၼ်ႁုၼ်ႇၼႆႉႁေ ဢေႃႈ ၵေႃႈလႆႈမႃးႁၼ် ၸၢႆးယုၼ်ႉႁဝ်းၶႃႈၼေႃႈ။ ဢေႃႈ ၸၢႆးၼုမ်ႇ ၸၢႆးယုၼ်ႉႁဝ်းႁေလႄႈ ၶဝ်ၵေႃႈပဵၼ်ၵူၼ်းၵေးသီးၼင်ႇၵၼ် ၵေႃႈၸွႆႈၵၼ်ၵေႃႉမိုဝ်း ၵေႃႉမႆႉၵေႃႉမိုဝ်းၼႆၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ ၵမ်းႁဝ်းတေဢဝ်ၸဝ်ႈသြႃႇႁဝ်းမႃးဢုပ်ႇလူၺ်ႈၸွမ်းဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ လႆႈၶႃႈ။ ဢၼ်ၼၼ်ႉၵေႃႈ ၸဝ်ႈသြႃႇမႃး ပၢင်ၸဝ်ႈသြႃႇၶႃႈ ပၢင်ၸဝ်ႈသြႃႇၶႃႈ ၸဝ်ႈသြႃႇၶႃႈ ၵျွင်းၼေႃႈ။ ဢေႃႈ ၼိတ်ႉၼိုင်ႈ ဢိတ်းၼိုင်ႈ။ ဢေႃႈ ၸဝ်ႈသြႃႇၶႃႈ ၵျွင်းႁေႃ ပၢင်ၼႃႇ မႃးတၢင်းၼႆႉ ၸဝ်ႈသြႃႇၶႃႈ။ လဵဝ် ယင်းယူႇ ယူႇလႄႈၸႂ်ႈမႆႈ။ ယင်း ယင်း။ ဢူဝ်ႇၶေႇ ဢေႃႈ ဢၼ်ၼႆႉၵေႃႈပဵၼ် ပတိမႃႇသုၶၶႃႈ။ ဢၼ်ၼႆႉပဵၼ်ၸဝ်ႈသြႃႇ ၵေႃႈၶႃႈ ၸိုဝ်ႈ ဢေႃႈ ၸဝ်ႈသြႃႇၵျွင်းႁေႃ ၸဝ်ႈသြႃႇၵႃႇတုတၵျွင်းႁေႃ ၶႃႈ ၼႆၶႃႈၼေႃႈ ၵေးသီး ၶႃႈၼႃႇ။ ဢေႃႈ ဢေႃႈ မိူဝ်ႈၼႆႉၵေႃႈ လႆႈမႃးလၢႆဝၼ်းယဝ်ႉၶႃႈၼေႃႈ။ မႃး 3 ဝၼ်းမူတ်းယဝ်ႉ။ ဢေႃႈ 3 ဝၼ်းယဝ်ႉၶႃႈၼေႃႈ။ ပိူဝ်ႈတီႈဝႃႈမႃးႁၼ်ႁုၼ်ႇႁၢင်ႈႁေလႄႈ တေလႆႈပၢင်းမိုဝ်း ဢေႃႈ ၸဝ်ႈႁေႃၶမ်း ဢေႃႈ တီႈပၵ်းသဝ်းဝႆႉ တီႈႁေႃၵဝ်ႇၶဝ်ၸဝ်ႈၼေႃႈ။ ဢေႃႈ ဢေႃႈ ၶႃႈ ၶႃႈ။ ဢဝ်ဝႃႈၶိုၼ်းပၢင်းၸဝ်ႈမိူဝ်းၶိုၼ်းၼႆ ဢဝ်ပဵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈ ၶႃႈ ဢေႃႈ ၶႃႈ ဢေႃႈ ၶႃႈ။ ၸိူၼ်းပီႈၶႃႈ။ မႃးၵၼ်ၼမ်ယူႇၶႃႈၼေႃႈ။ ဢေႃႈ မႃးၵၼ်ၼမ်မႃး ယႃႇႁၢၼ်းသွင်ပႃး လႆႈတင်းတၵႃႇၶဝ်ပႅတ်ႇၵေႃႉၼႃႇ။ ဢေႃႈ ဢေႃႈ ၶႃႈ ဢေႃႈ ၶႃႈ။ ၼႆႉၵေႃႈတေပဵၼ်တၢင်းယိူင်းဢၢၼ်း ၸဝ်ႈသြႃႇႁဝ်းၸွမ်းၶႃႈၼေႃႈ။ မိူၼ်ၼင်ႇဝႃႈ ၸဝ်ႈသြႃႇႁဝ်းၵေႃႈ ၼင်ႈဝႆႉၵႃႈၸွမ်းၼႆႁေလႄႈၵေႃႈ ၸႂ်ႈ ၸႂ်ႈ ၵေႃႈမီးၸႂ်ၸေႇတၼႃႇၶႃႈၼေႃႈ ႁဵတ်းလႆႈႁၼ်ဝႃႈ လႅပ်ႈတေလီၶႃႈၼေႃႈ ႁဝ်းတေႁဵတ်းႁုၼ်ႇပၼ်ႈႁုၼ်ႇႁၢင်ႈၼႆႉ ဢဝ်ၶိုၼ်းမိူဝ်းဝႆႉၶိုၼ်းၵႃႈၵျွင်းႁေႃႁႂ်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၸဝ်ႈသြႃႇႁဝ်းၸွမ်းၼႆၶႃႈၼေႃႈ။ ဢေႃႈၶႃႈ။ တီႈၸဝ်ႈၶွင် ဢေႃႈ ၵေႃႈတေၸိူၼ်းၸဝ်ႈၶွင်ၵၼ်ၼႆၶႃႈၼေႃႈ ပဵၼ်ၸဝ်ႈၶွင်ၼႆႉ ပဵၼ်ၸဝ်ႈၶွင် တီႈၸွႆႈဢွၵ်ႇၵႃႈႁႅင်း ဝၢၼ်ႈၼႆၶႃႈၼေႃႈ။ ဢေႃႈၶႃႈ။ พี่ชื่ออะไรนะครับ อ๋อ ผมสถาพรครับผม สถาพร ครับผม พิธา พี่พิธาเนาะ ครับผม เป็นเจ้าของที่นี่เนาะ ครับ ครับผม ก็พี่ก็ได้ช่วย ครับ ก็จริงๆ ร่วมงานกันมานานแล้ว ครับ เกือบ 10 กว่าปีแล้วครับ อ๋อ ครับ ครับ ก็คือก็ต้องขอบคุณพี่พิธาด้วยนะฮะ ที่เป็นสนับสนุน ผู้สนับสนุน ก็จริงๆ ก็ยินดี ยินดีครับ เพราะว่าจริงๆ ก็เหมือนกับได้ทาง หมายถึงว่าทางเชื้อชาติใช่ไหมครับ ครับ เราก็ให้เกียรติทาง ครับ ทางฝีมือทางทีมเราด้วย เราก็ ครับ ยินดีที่จะสนับสนุน เพราะว่าผมแค่รู้สึกว่าการได้สร้างผลงานออกไปเนี่ย ครับ แล้วทุกคนได้ยินดี ครับ กับงานที่เราสร้างไป ผมว่ามันเกิดประโยชน์สูงสุดแน่นอนอยู่แล้ว ครับ ครับ ก็รูปปั้นนี้ก็จะไปตั้งไว้ที่ใน เขาเรียกเป็นจองหอคำ หมายถึงว่า อ๋อ เป็น ตอนนี้เป็นวัด อ๋อ แต่ก่อนก็คือเป็นวังของเจ้าฟ้าสุโขทัยนี่ครับ อ๋อ ครับ ตรงนั้น แล้วก็ชาวเมืองก็จะมาเห็นหุ่นปั้น ครับ นะ ครับ ก็จะมาจากบ้านปั้นที่นี่ ครับ ก็จากพิธานะครับ ก็เป็น บ้านปั้น ก็ต้องขอบคุณนะครับ เชียงใหม่นะ ครับ ครับ ก็ยินดีครับ ยินดี ครับ ၵေႃႈ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ မိူဝ်ႈၼႆႉႁဝ်းၵေႃႈလႆႈမႃး တီႈဝၢၼ်ႈပၼ်ႈ ပၼ်ႈႁုၼ်ႇ သတူႇတီႇဢူဝ်ႇ ၸဵင်းမႆႇ ၼႆၶႃႈၼေႃႈ။ ၸဵင်းမႆႇ ၼႆၶႃႈၼေႃႈ။ တင်ႈယူႇတီႈမူႇဝၢၼ်ႈသၼ်တေႃႇ တမ်ပူၼ်းၼမ်ႉၽႄႈ ဢမ်းၽိူဝ်းႁၢင်လူင် ၼႂ်းၵဵင်းမႆႇၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ၵေႃႉလႂ်ၶႂ်ႈမႃးလႄႇၵေႃႈ ၼႄလႆႈၶႃႈ။ သင်ဝႃႈၶႂ်ႈမႃးပၼ်ႈ ႁဝ်းၶႃႈႁပ်ႉပၼ်ႈၵူႈမဵဝ်းၶႃႈၼေႃႈ။ ဢေႃႈ တီႈဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ၸိူင်ႉၼႆ ၵေႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈသြႃႇႁဝ်းႁေ တင်းပီႈထႃႁေၶႃႈၼေႃႈ။ ယဝ်ႉၵေႃႈ ၼွင်ႉၸၢႆးႁဝ်းၶႃႈၼေႃႈ ၸၢႆးယုၼ်ႇႁေ ၼႆၵေႃႈ ၵူႈၵေႃႉၼႆႉ ၵေႃႈ မိူဝ်ႈၼႆႉၵေႃႈ ၶႃႈႁဝ်းၵေႃႈ လႆႈမႃး ႁူပ်ႉႁၼ် ပီႈၼွင်ႉႁဝ်း တင်းၼမ်တင်းလၢႆၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆၶႃႈၼေႃႈ။ ၵေႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ขอบพระคุณมากครับพี่ ယိၼ်းၸူမ်းၶႃႈၼေႃႈ ၸဝ်ႈသြႃႇၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးၼၼ်ၵေႃႈ ႁဝ်းတေ ပူၵ်းမိုဝ်းၶႃႈၼေႃႈ။ ဢေႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။